မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈ။ မိူဝ်ႈၼႆႉၶႃႈ ႁဝ်းမီးဢပုမ်ႇပွတ်းဢွၼ်ႇ တေမႃးလၢတ်ႈၼႄပီႈၼွင်ႉၶဝ်ၶႃႈဢေႃႈ။ ဢပုမ်ႇႁူဝ်ၼႆႉတႄႉၵေႃႈဝႃႈ ၸွၼ်ႈဢွၼ်ႇလႄႈတင်းႁွႆငူဝ်ႉၼႆၶႃႈဢေႃႈ။ မိူဝ်ႈၵွၼ်ႇၵွၼ်ႇ မီးႁွႆငူဝ်ႉလႄႈတင်းၸွၼ်ႈဢွၼ်ႇ ယူႇၸွမ်းၵၼ်သွင်တူဝ် တီႈၼႂ်းမိူင်းၼႆၶႃႈဢေႃႈ။ ၶႃသွင်တူဝ်ၵေႃႈ ပဵၼ်ဢူၺ်းၵေႃႉၵၼ်မႃး ပီယၢဝ်းၶၢဝ်းႁိုင်ယဝ်ႉၶႃႈ။ ထိုင်ဝၼ်းၼိုင်ႈမႃး ၸွၼ်ႈဢွၼ်ႇၼၼ်ႉ ၸင်ႇၵွႆႈလၢတ်ႈတီႈပူႇႁွႆငူဝ်ႉၼၼ်ႉဝႃႈ ပူႇႁွႆငူဝ်ႉဢိူၺ်း မႃးလႄႈ ႁႃးဢွၼ်ၵၼ်ဢွၵ်ႇၵႂႃႇလႄႇထိူၼ်ႇ ၵႂႃႇတူၺ်းသၽႃႇဝ ၵႂႃႇသုတ်ႇလူမ်းၵတ်းလူမ်းယဵၼ်ၼႂ်းထိူၼ်ႇၼေႃႈ ၼႆယဝ်ႉ။ ပူႇႁွႆငူဝ်ႉၵေႃႈဝႃႈ ဢိူဝ်ႈ လႆႈဢိူဝ်ႈ ႁဝ်းၵႂႃႇမိူဝ်ႈၽုၵ်ႈပေႃးၼၼ် ၼႆယဝ်ႉၶႃႈ။ ထိုင်မႃးထႅင်ႈမိူဝ်ႈၽုၵ်ႈမႃး ပူႇႁွႆငူဝ်ႉလႄႈတင်းၸွၼ်ႈဢွၼ်ႇၵေႃႈ ၸူဝ်းဢွၼ်ၵၼ်သေ ဢွၵ်ႇမိူင်းၵႂႃႇ ၶဝ်ႈၵႂႃႇၼႂ်းထိူၼ်ႇယဝ်ႉၶႃႈ။ ထိုင်တီႈ ႁွတ်ႈတီႈၵၢင်ထိူၼ်ႇယဝ်ႉၵေႃႈ ၸွၼ်ႈဢွၼ်ႇၼၼ်ႉ ၸင်ႇၵွႆႈလၢတ်ႈတီႈပူႇႁွႆငူဝ်ႉဝႃႈ ပူႇႁွႆငူဝ်ႉဢိူၺ်း မႃးလႄႈ ႁႃးသွင်ၵေႃႉပႆမႃးၸိူင်ႉၼၼ်တႄႉ လီၶႃႈၼႃႇၼေႃႈ၊ မႃးႁႃးဢွၼ်ၵၼ်ၶႄႉၵၼ်ပႅင်ႇၵၼ် ၼႆယူႇယဝ်ႉၶႃႈ။ ပူႇႁွႆငူဝ်ႉၵေႃႈဝႃႈ ဢိူဝ်ႈ လီယဝ်ႉ ၼႆသေ ၶႃသွင်ၵေႃႉၵေႃႈ လႅၼ်ႈပႅင်ႇၵၼ်ၶႃႈဢေႃႈ။ ၶႃသွင်တူဝ်ၵေႃႈ လႅၼ်ႈပႅင်ႇၵၼ်သေ ၸွၼ်ႈဢွၼ်ႇတႄႉ ၵျွၵ်းၶိုၼ်ႈတူၼ်ႈမႆႉၵႂႃႇၵမ်းလဵဝ်၊ ၵျွၵ်းၶိုၼ်ႈတူၼ်ႈမႆႉတူၼ်ႈၼိုင်ႈယဝ်ႉတူၼ်ႈၼိုင်ႈ တူၼ်ႈၼိုင်ႈယဝ်ႉတူၼ်ႈၼိုင်ႈ ႁဵတ်းၼႆသေ လၼ်ႇၵၼ်ႁွတ်ႈထိုင်ၵႂႃႇတီႈ ၵမ်းၼိုင်ႈၵူၺ်းၵေႃႈ ႁွတ်ႈၵႂႃႇတီႈဢၼ်ၶႃသွင်ၵေႃႉလၢတ်ႈၵၼ်ဝႆႉၼၼ်ႉၶႃႈ။ ယဝ်ႉၵေႃႈ ၸွၼ်ႈဢွၼ်ႇၼၼ်ႉၵေႃႈ ၼင်ႈလိုဝ်ႈႁိူဝ်ႉသေဝူၼ်ႉဝႃႈ ဢိူဝ်ႈ ၸွၼ်ႈဢွၼ်ႇလႅတ်းသႅဝ်းၸိူင်ႉၼင်ႇၵဝ် ဝႆးၵေႃႈဝႆး၊ ပူႇႁွႆငူဝ်ႉသမ်ႉမႃးၽွမ်ႉၸွမ်းၵဝ်ဝႃႈ တေမႃးလႅၼ်ႈပႅင်ႇၸွမ်းၵဝ်ၼႆ မၼ်းၼႆႉငိူဝ်ႈတႄႉယဝ်ႉၼေႃႈ ၼႆ ၵဝ်ဢမ်ႇထၢင်ႇဝႃႈ မၼ်းတေငိူဝ်ႈၸိူင်ႉၼႆ ၼႆယူႇယဝ်ႉ။ မိူဝ်ႈၽွင်းမၼ်းဝူၼ်ႉၸိူင်ႉၼႆသေ မီးတၢင်းသိူဝ်းၸႂ်ယူႇၼၼ်ႉ မၼ်းၵေႃႈၽႅတ်းႁၢင်မၼ်း။ ထိုင်တီႈမၼ်းၽႅတ်းႁၢင်မၼ်းယဝ်ႉ မၼ်းလႆႈငိၼ်းသဵင်တူၵ်းၵႂႃႇတီႈလိၼ်ဝႃႈ ၵလွၵ်ႉ။ မၼ်းၵေႃႈၼႅတ်ႈလႅၼ်ႈမႃးတူၺ်းဝႃႈ ပဵၼ်သဵင်ဢီႈသင်။ ထိုင်တီႈလႅၼ်ႈမႃးႁၼ်ယဝ်ႉ လႆႈပဵၼ်ပူႇႁွႆငူဝ်ႉလႄႈ မၼ်းၸင်ႇၶိုၼ်းဝူၼ်ႉၼႂ်းၸႂ်မၼ်းဝႃႈ ဢေႃႈ ပူႇႁွႆငူဝ်ႉၼႆႉ မၼ်းဢမ်ႇပႆမႃး မၼ်းၸႂ်ၵူတ်ႉသေ ၶိုၼ်ႈလင်ၵဝ်မႃးဢိူဝ်ႈၼႆႉၼေႃႈ။ ဢိူဝ်ႈ ၵဝ်ငိူဝ်ႈလိူဝ်မၼ်းႁႃႉၼႆပေႃးၼၼ် ၼႆသေ ဝူၼ်ႉၸိူင်ႉၼၼ်ယူႇႁင်းၵူၺ်းမၼ်းယူႇယဝ်ႉၶႃႈ။ ဢေႃႈၶႃႈ ဢပုမ်ႇပွတ်းဢွၼ်ႇတွၼ်ႈၼႆႉတႄႉၵေႃႈ မူတ်းၵႂႃႇတီႈၼႆႈယဝ်ႉၶႃႈၼေႃႈ။ မၼ်းပဵၼ်ဢပုမ်ႇပွတ်းဢွၼ်ႇၵူၺ်းၶႃႈ မိူဝ်ႈၼႆႉၶႃႈ။ ဢေႃႈၶႃႈ ဢပုမ်ႇပွတ်းဢွၼ်ႇတွၼ်ႈၼႆႉၵေႃႈ မီးတွၼ်ႈသွၼ်ဝႆႉဝႃႈ သင်ဝႃႈႁဝ်းပဵၼ်ၵူၼ်းၵႄႈၶႅၼ်ႇ ႁဝ်းပဵၼ်ၵူၼ်းဝႆးၼႆသေတႃႉၵေႃႈ ယႃႇပေထၢင်ႇပိူၼ်ႈဝႃႈ ပိူၼ်ႈၼႆႉပဵၼ် ပိူၼ်ႈဢမ်ႇပဵင်းၵဝ်လႆႈ ပိူၼ်ႈဢမ်ႇၵႄႈၶႅၼ်ႇပဵင်းၵဝ် ယႃႇပေထၢင်ႇၸိူင်ႉၼႆၶႃႈၼေႃႈ။ ယဝ်ႉၵေႃႈ ယႃႇပေထၢင်ႇပိူၼ်ႈငိူဝ်ႈလိူဝ်ႁဝ်းၶႃႈ။ ဢၼ်ႁဝ်းဢမ်ႇဝူၼ်ႉမႅၼ်ႈ ႁဝ်းၸၢင်ႈငိူဝ်ႈလိူဝ်ပိူၼ်ႈၵေႃႈပဵၼ်လႆႈၶႃႈၼေႃႈ။ ၵွပ်ႈၼၼ်လႄႈ ယႃႇပေထၢင်ႇလဵၵ်ႉၽႂ်ၶႃႈ။ ယဝ်ႉၵေႃႈ ယႃႇပေထၢင်ႇဢေႇတူဝ်ၸဝ်ႈၵဝ်ႇႁႅင်းၼႃႇဢႃးလႃးၼႆၶႃႈဢေႃႈ။ မႂ်ႇသုင်ၶႃႈ။